သုင်ၶႃႈ ဢၼ်ၼႆႉၵေႃႈ တေမႃးၵႄႈ တေပဵၼ်လၢႆးၽဝ်ၼႆၶႃႈၼႃႇ။ တွၼ်ႈတီႈၶႃႈဢွၵ်ႇပႅပ်ႇမၼ်းတႄႉၵေႃႈ ဢမ်ႇလႆႈထၢႆႇဝႆႉၼႆ လိုမ်းပႅတ်ႈ မႃးထၢႆႇတွၼ်ႈသၵ်ႉသဵၼ်ႈမၼ်းယဝ်ႉၶႃႈၼႃႇ။ လင်ၸၢၵ်ႇသၵ်ႉသဵၼ်ႈမၼ်းယဝ်ႉၵေႃႈ ၶႃႈၵေႃႈၶိုၼ်းမႃးလူင်းသီပၼ် ၼႂ်းၵၢင်ၼၼ်ႉၵေႃႈ သႂ်ႇႁၢင်ႈလူဝ်ႇၵူဝ်ႇလီႇဝႃႇပူးၼႆၶႃႈၼႃႇ။ ၵႄႈဢွၵ်ႇမႃးၵေႃႈ တေလႆႈမွၵ်ႈၶႃႈၼႆၶႃႈ။ သင်ၸိူဝ်ႉဝႃႈ တႆးၵေႃႉၶဝ်သူၼ်ၸႂ်ၶလိပ်ႉဢၼ်ၼႆႉၼႆၵေႃႈ ၸွႆႈၵူတ်းလၢႆႉ ၵူတ်းသျႄးပၼ် ၵူတ်းတိတ်းတၢမ်းပၼ် လႄႈ ၵူတ်းပဵၼ်ႁၢင်ႈႁဵၼ်းပၼ်သေၵမ်းၶႃႈ။ ပႂ်ႉတူၺ်းတွၼ်ႈတေမႃးၼႆၶႃႈၼႃႇ။ မႂ်ႇသုင်ၵူႈၵေႃႉၶႃႈ။